မေးႁဝ်းၼႃႇ မၼ်းပဵၼ်ၸဝ်ႈမၼ်းၼႃႇ ႁႃတြႃးၵၼ်လႃႈ။ ႁဝ်းသမ်ႉပဵၼ်ပေႃႈမၼ်းၼႃႇ။ ႁဝ်းပဵၼ်ပေႃႈမၼ်းၼႃႇ တူဝ်တႄႉမၼ်းၼႃႇ ႁဝ်းၼႃႇ ၼႃႇ ၶိူဝ်းတႆးၼႃႇ ၼႃႇ။ တႆးလူင်ဝႃႈၼႃႇ တႆးလူင်ႁဵတ်းသင်မၼ်းလူင်ဢႃႈ တူဝ်မၼ်းလူင်ႁႃႉ မၼ်းလူင်လႄႈ ၶိူဝ်းမိူင်းမၼ်းလူင်ၼေႃႈ။ ၸင်ႇဝႃႈ တၢင်းသိမ်းၵျွင်းၼႆႉ ပေႃးဝႃႈ ၼွင်လူင်ၸုင်ဢၢင်းၼႆႉၼႃႇ ဢွၵ်ႇမႃးၵႃႈၼႆႉၼႃႇ ၼၼ်ႉ ဢၢင်းၼႆႉ ဢွၵ်ႇၵႃႈလႂ်မႃးလႃႇ ဢၢင်း ၼႃႇ ဢဝ်ၸွမ်းတၢင်းၽြႃးပဵၼ်ၸဝ်ႈႁဵတ်းမႃးၼၼ်ႉၼႃႇ။ ၶႄႇၼႆႉ ၶႄႇလူင်ၼႆႉ မၼ်းပဵၼ်ငဝ်ႈတြႃး ပႃႇတီႈၽြႃးပဵၼ်ၸဝ်ႈၼႃႇ။ ပေႃးၶဝ်လၢတ်ႈၼႆႉ ၵမ်းၼႆႉ မိူဝ်ႈၼႆႉ မႃးၵႂႃႇလႃႈ မႃးၵႂႃႇ မႃးပႆ မႃးၶၢမ်ႈမႃးၼႆၼေႃႈ။ ပုင်ႇတႅၵ်ႈမႃး ဝၼ်းၵၢင်ဝၼ်းၼႆႉ ၸွင်ႇႁူႉၸဝ်ႈသမ်ႉ တဝ်ႈတလမ်ႇတၵေႃႉ ႁဵတ်းၸီႉသေႃးလႄႈ သေႃးလေႃႉ သေႃးယိင်ႇ သေႃးၶိူင်ႇ သေႃးလႃႇႁမ်ႇ တဝ်ႈတႃႇတူဝ်ၶျီႇ ဢူဝ်ႈလႃႇ ႁေႃႇတႃႇလေႃႇ တူဝ်မေႃႉ တူဝ်ၶေႃး သေႃးတေႃႇ သေႃးလေႃႇ မႃး ႁေႃႇလေႃႇ ႁေႃႇလေႃႇ ၼႆႉ မၼ်းမိူၼ်ၵၼ်ၵူၺ်း ၵႂၢမ်းႁဝ်းၼႆႉၼေႃႈ။ ၸင်ႇဝႃႈ ၵႂၢမ်းပႃႇလိ ၽြႃးပဵၼ်ၸဝ်ႈႁဝ်းၼႆႉ ဢဝ်ၵႂႃႇပွႆႇပၼ်ပိူၼ်ႈမူတ်းယဝ်ႉ ၸင်ႇဝႃႈ ၶိူဝ်းပိူၼ်ႈၼႆႉ ပဵၼ်ဝူဝ်း ဢၼ်ဝႃႈၼႆႉ ၸင်ႇဝႃႈ ပႃးတင်းဢေႇၵေႇၼႆႉ ၶဝ်မႃးလႄႇၵၢၼ်ၶဝ် ၼႆၼႃႇ ၼႆၵေႃႈၼေႃႈ မၼ်းမီးပႃႇလိ ၽြႃးပဵၼ်ၸဝ်ႈၵူၺ်း မိူဝ်ႈၼႃႇ ဢေႇၵေႇၼႆႉၵေႃႈ ပႃႇလိ ၽြႃးပဵၼ်ၸဝ်ႈၼႆႉ မၼ်းဝႃႈႁိုဝ်လႃႇၼႆ ၼမေႃး တသ်ႉသ ၵရၵတတေႇ ဢရႁတမတၵရ တေႃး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  တေႃးထမတေႃးထမတၵရ သေႃးတေႃးႁရတမတၵရၼႆႉ ၵမ်းၼႆႉ ပေႃးမႃးၶိုၼ်းပိၼ်ႈၼႃႇ မၼ်းပဵၼ်ဢေႃးၵႃႇသ ၸိူင်ႉႁိုဝ်ၼႆၵေႃႈၼႃႇ တႄႇဝႃႈ မၼ်းသမ်ႉဢွၵ်ႇသဵင်ပိူၼ်ႈၼႃႇ မၼ်းဢွၵ်ႇသဵင်ပိူၼ်ႈၼႃႇ သမ်ႉဝႃႈႁိုဝ်လႃႇ ၵမ်းၼႆႉ တႅပ်းတႅပ်း တူဝ်တႅမ်ႈ တေႃႉဢမ်ႇ တေႃႉလပ်း တူဝ်တႅမ်ႈ တႅပ်းတႅပ်း ဢူဝ်ႈႁူဝ်ႈ တီႈ ဢေႇ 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 တေႃႇလေႃး တေႃႇႁႃႉ တမႃႇ တၵႃႇ တႁႃႉ တင်ႇၶႃႇ တင်ႇၶီႇ တေႇ ဢေႇ ဢူဝ်ႈ ဢူဝ်ႈ ဢမ်ႇ ဢႅမ်ႇ ဢွၼ်ႇ တႄႇ ဢမ်ႇ တႃႇ ဢႅပ်ႉ ဢူဝ်ႈ ဢႅၼ်ႇ ဢမ်ႇ ဢူဝ်ႈ ဢႅပ်ႉ ဢႅပ်ႉ ဢမ်ႇ ဢေႇ ဢေႃႈ လေႃႇ ဢမ်ႇ ဢႅပ်ႉ ဢေႃႈ လေႃႇ ႁၼ် တမ်ႇ ဢႅပ်ႉ တမ်ႇ ဢႅၼ်ႇ တေႃႇ တေႇ ဢေႇ ဢေႇ ဢႃႇ ဢူဝ်ႈ ဢႅမ်ႇ ဢေႃႈ လေႃႇ ႁၼ် ဢမ်ႇ ဢႅပ်ႉ ဢႅပ်ႉ တူဝ် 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 သႅမ်ႇ တူဝ် ႁၼ် ဢႅမ်ႇ ဢႅပ်ႉ ဢေႃႈ ဢႅမ်ႇ ၼႆႉ ဢၼ်ၼႆႉ သင်ၼႃႇ မၼ်းဢမ်ႇပဵၼ်ၵႂၢမ်းတၢင်ႇၸွမ်းႁဝ်းႁႃႉ ၼႆႉ ၸင်ႇဝႃႈ ပိူၼ်ႈပဵၼ်ဝူဝ်းႁဝ်းယဝ်ႉ ႁဝ်းပဵၼ်ၸဝ်ႈမၼ်းၼႃႇ ၼႆႉၼႃႇ ႁဝ်းလႆႈပဵၼ်ၵူၼ်းၶၢင်ႇငဝ်ႈၼႃႇ ၵမ်းၼႆႉ ဢွၵ်ႇမႃးၼႆႉ မၼ်းမီး 27 ၶိူဝ်း ဝႃႉၵေႃႈမီး 27 ၶိူဝ်း ၵေႃႈလႄႈၵေႃႈ ၸဝ်ႈၶႄႇၶဝ်ၼႆႉ ၶႂ်ႈပဵၼ်ၸဝ်ႈလဵဝ်ၵၼ်ၼႃႇ 27 ၶိူဝ်းၵေႃႈ ႁဝ်းၼႆႉမီး 31 ၶိူဝ်း ႁဝ်းၼႆႉၼႃႇ တႆးလူင်ၼႆႉၼႃႇ ၸႃႉၵႂႃႇတီႈၼႆႈၼႃႇ ၸင်ႇဝႃႈ ပိူၼ်ႈဝႃႈ မႃးယေႃးသႂ်ႇၶွၵ်ႈၼႆႉၼႃႇ ငွၵ်ႈၵူႈႁူမ်ႈလႄႈ ႁၼ်တူၺ်းလႄႈလူး မၼ်းၸႂ်ႈမဵဝ်းလႄႈ ၽြႃးပေႃးၼႆႉ ပိူၼ်ႈဝႃႈ သႃႇႁႃႇ ဝၼ်းၵႃႈ ၼႆႉ မႂ်းႁႃႇလိူဝ်ၼိူဝ်ၼႆႉ ယႃႇပေၸိူင်ႉၼႆၼေႃႈ။ ၶဝ်လႆႈၵႂႃႇၵႃႈလႂ်မႃးၼႆႉ သွၼ်ၸိတ်ႉတလူၵ်ႈ ၸဝ်ႈပီႇတႃႇသႂ်ႇလႆႈ ၶဝ်လႆႈယူႇၵႃႈလႃႈ ၶဝ်ယူႇၸွမ်းႁႃႈတြႃး ၶဝ်ယူႇၸွမ်းႁႃႈပေႃႈမႄႈၶဝ် ၶဝ်ၶိင်ဢဝ်ၶူၼ်မၼ်းႁႃႉ ပေႃးလႆႈဝႃႈတႄႉ ပေႃးၶဝ်ပိင်ႇၺႃႇၶဝ်ၵတ်ႉၶႅၼ်ႇၼၼ်ႉၼႃႇ တႃႇၶဝ်ၶိုၼ်းမူၼ်ႉၶဝ်ယူႇၼႂ်းပွၵ်ႉပိုၼ်ႉပဵၼ်ႁိမ်းၵျၢမ်းၶဝ်ၼႆႉၵေႃႈဝႃႈ ၶႂ်ႈဝႃႈၼၼ်ၼႃႇ ၽြႃးပဵၼ်ၸဝ်ႈၼေႃႈ ဢေႃႈ သင်ၵေႃႈ မိူၼ်ၼင်ႇမိူဝ်ႈၼႆႉ ၵဝ်လႄႈ တိုပ်ႉလႄႈ ႁွင်ႉလႄႈ ဝႅၼ်ၼႆႉ ၸိူင်ႉၼႆၵေႃႈ ၵဝ်ဢမ်ႇဢွၵ်ႇၵႂႃႇႁႅမ်ပိူၼ်ႈလႄႈ ၵဝ်ယူႇၵႃႈၼႆႈႁႄႈလႃႈ။ ၵဝ်လၢတ်ႈၼႆႉ ၵဝ်ႁဵတ်းသင် မၼ်းမိူၼ်တြႃးလဝ်ႈတႆႇၵွႆး ဝူဝ်းၶဝ်ၵေႃႈလၢတ်ႈၼႃႇ သူတူၺ်းလူး မႃးၶႂ်ႈဢဝ်မိူဝ်ႈၶဝ်လိူင်ႈဢဝ်လႃႈ ၶဝ်ပွႆႇဢဝ်လႃႈ ၵမ်းၼႆႉ တူၺ်းလူး သိုၵ်းၵူၼ်းမိူင်းၼႂ်းပိုၼ်ႉၽႃႉၼႆႉ ၼမ်မၼ်းၶီႈတွၵ်ႇမူၵ်ႇၼႆလႃႈ။ ၵဝ်ပိုၼ်းမၼ်းမႃးယိုဝ်းၵဝ်ၼႆႉ မၼ်းၵႂႃႇၵႃႈလၢႆပၢၵ်ႇလၢႆႁဵင်မိူင်းၵူၼ်းၼႃႇၼႆႉ ၵူၼ်းၼႃႇလူႉသုမ်းၵႂႃႇၼႆႉၼႃႇ။ ၵမ်းၼႆႉ သမ်ႉမီးႁိုဝ်လႃႇ သမ်ႉသုင်ၸၼ်ၵၼ်မႃး သမ်ႉလႆႈၵေႃႈ မိူင်းႁဝ်းၼႆႉ ပေႃးယဵၼ်ဢုမ်ႇႁိုမ်ႈ ၵမ်းၼႆႉ ၵွပ်ႈပိူဝ်ႈပေႃႈမႄႈႁဝ်း ဢဝ်တြႃးပွၼ်ႈပၼ်ၵွႆးႁိုဝ် ဢၢႆႈတူၵ်းၵႃႈတႃႇၼႆႉ ၸွင်ႇဝႃႈမၼ်း မႅၵ်ႇၵွႆးၵႂႃႇမၢင်ပိူၼ်ႈႁႃႉ မၼ်းႁၢႆႉလႄႈ ပိူၼ်ႈၵူဝ်မၼ်းလႄႈ ပိူၼ်ႈပၼ်ႁႃႉ ဢမ်ႇၸႂ်ႈ ၼေႃႈ။ ဢမ်ႇၼၼ်ၵေႃႈ မၼ်းဢဝ်လႅဝ်းၵႂႃႇသၵ်းၶေႃးပိူၼ်ႈၼႃႇ ပိူၼ်ႈတၢႆၼမ်ၼႃႇလႄႈ ပိူၼ်ႈၵူဝ်မၼ်းလႄႈ ပိူၼ်ႈပၼ်ႁႃႉ မၼ်းပဵၼ် ၼႆၼေႃႈ။ ဢမ်ႇၼၼ်ၵေႃႈ မၼ်းပႃးမီးၽႃႉၽႃႉႁႂ်ႈၵႂႃႇၽၼ်းပိူၼ်ႈတီႈၶႃႈ မၼ်းၽၼ်း ၽၼ်းလႆႈၽၼ်း ၽၼ်းတြႃးၽၼ်းၵေႃႈလႄႈ ၼေႃႈ။ ၽႃႉၵေႃႈ ၽႃႉတြႃးမၼ်းၼၼ်ႉ ၼၼ်ႉမၼ်းၼႆႉ မိတ်ႈၵေႃႈ မိတ်ႈတြႃးပႃးမႃး ၸႂ်ႈၼေႃႈ မၼ်းပဵၼ်ၼႆ သူၸဝ်ႈ ၸွင်ႇဝႃႈ ထမ်ႇမထမ်ႇမၵ